ဝႃႈ မိူဝ်ႈၼႆႉၼႆႉ ႁဝ်းၸဝ်ႈသြႃႇသုၶမ်း ၶႂ်ႈပၼ်ဢေႃးဝႃႇတ ၼၼ်ႉတႄႉၼေႃႈ ရႁေႃး ဢရႁေႃး ဢၼ်ဝႃႈၼၼ်ႉၼေႃႈ။ လွင်ႈရႁေႃးပရိတ်ႉသၼ်ႇၼႆႉ ၼႂ်းၵႂၢမ်းပႃႇလိမီးဝႆႉ ဢၼ်တီႈလပ်းတႃပိူၼ်ႈလႆႈ လပ်းတႃပိူၼ်ႈလႆႈ ၼႆၼၼ်ႉ မၼ်းမီးဢေႃႈ။ ႁဝ်းယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁဝ်းပဵၼ်ၸဝ်ႈၶိူဝ်းယၢမ်းပုတ်ႉထၽႃႇသႃႇ ႁူမ်ႈလူၺ်ႈသြႃႇလႄႈတၵႃႇ ႁဝ်းလူဝ်ႇလႆႈၵႅတ်ႇၶႄႁႄႉၵင်ႈ ၼင်ႇႁိုဝ်သႃႇသၼႃႇႁဝ်း သရေႇတေဢမ်ႇလူႉၼၼ်ႉၼႆႉ ႁဝ်းလူဝ်ႇလႆႈၽၢႆႇၼႃႈပိူၼ်ႈ ၽၢႆႇတႃပိူၼ်ႈၵေႃႈယဝ်ႉ ၽၢႆႇလပ်းလင်ပိူၼ်ႈၵေႃႈယဝ်ႉ ႁဝ်းတေလႆႈယူႇသဝ်း ႁႂ်ႈမၼ်းၶႅမ်ႉလႅပ်ႈလီငၢမ်း ၸိူင်ႉၼင်ႇၽြႃးပဵၼ်ၸဝ်ႈႁဝ်း ၵုင်ႇၵုၼ်းမုၼ်ငဝ်း ဢရႁမ်ႇ ဢၼ်ၼၼ်ႉၼႆႉ မၼ်းၸဝ်ႈၼႆႉ ၼေႃႈ ၽၢႆႇၼႃႈပိူၼ်ႈၵေႃႈယဝ်ႉ ၽၢႆႇလင်ပိူၼ်ႈၵေႃႈယဝ်ႉ လွင်ႈဢၼ်လီၼၼ်ႉၼႆႉ ၽြႃးပဵၼ်ၸဝ်ႈတိုၼ်းႁဵတ်းၼႆႉ ဢၼ်ႁဝ်းပဵၼ်လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈၼႆႉၵေႃႈ ၽၢႆႇၼႃႈပိူၼ်ႈၵေႃႈယဝ်ႉ ၽၢႆႇလင်ပိူၼ်ႈၵေႃႈယဝ်ႉ ႁဝ်းလူဝ်ႇမေႃယူႇသဝ်း ႁႂ်ႈမၼ်းၶႅမ်ႉလႅပ်ႈလီငၢမ်း ၵၢပ်ႈဢၼ်ယၢမ်းလဵဝ် သမ်ႉပဵၼ်ၵၢပ်ႈ digitalization ဝႃႈ ၼေႃႈ ၵၢပ်ႈပၢၼ်ဢွၼ်ႇလၢႆး ၼေႃႈ ႁဝ်းတေလႆႈယိပ်းၽူင်းၵူႈၵေႃႉ ၵမ်းၼႆႉ ဢၼ်ႁဝ်းယိပ်းၽူင်းၼၼ်ႉၵေႃႈ ဢၼ်ႁဝ်းယူႇၽၢႆႇၼႃႈပရိသတ်ႈ သိုဝ်ႈၼႃႈတၼ်းတႃႁဝ်း တေႃႇႁူတေႃႇတႃႁဝ်းၼႆႉ ပဵၼ်မဵဝ်းၼိုင်ႈ။ ပရိသတ်ႈ ဢရႁေႃး ဢၼ်ယူႇသိုဝ်ႈၼႃႈတၼ်းတႃႁဝ်း ႁဝ်းသမ်ႉတေတၢင်ႇၶိုၼ်ႈၵႂႃႇ ၼိူဝ်ၽူင်း ၼိူဝ်ဢွၼ်ႇလၢႆးႁဝ်းၸိူဝ်းၼၼ်ႉ ၼိူဝ်ၾဵတ်ႉပုၵ်ႉႁဝ်း ၼိူဝ်တိၵ်ႉတွၵ်ႉႁဝ်းၸိူဝ်းၼၼ်ႉၼႆႉ ဢၼ်ၼႆႉ ပေႃးဢၼ်လီတၢင်ႇ ၸဝ်ႈၶဝ်ယႃႇပေတၢင်ႇၶႃႈ။ ႁဝ်းပဵၼ်ၸဝ်ႈသၢင်ႇသေ ၸဝ်ႈၸၢင်းၶႃႈယဝ်ႉ မၼ်းၶႅမ်ႉလႅပ်ႈၵႂႃႇ ၼေႃႈ ၵူဝ်ပိူၼ်ႈလႆႈပဵၼ်ဢၵုသူဝ်ႇၵွပ်ႈႁဝ်း ၼေႃႈ မၼ်းမိူၼ်ၸဝ်ႈမိူင်းတႆးႁဝ်း ၵမ်ႈၼမ် ၸဝ်ႈသၢင်ႇဢွၼ်ႇၶဝ် ၸဝ်ႈၸၢင်းဢွၼ်ႇၶဝ် ႁဝ်းတေမီးႁႆႇၵွင်ႁႆႇမွင်းၼႆႉ ပဵၼ်ႁဝ်းယၢမ်ႈႁႆႇမႃး ၵေႃႈႁႆႇလႆႈယူႇ ၵေႃႈ ၼိသၵိတဝရိတ ႁဝ်းၵေႃႈပႃးၼႃႇ မၼ်းလႆႈႁႆႇ ၵေႃႈႁႆႇၵေႃႈ ႁႆႇလႆႈ ၵေႃႈယႃႇပေတၢင်ႇၼႂ်းဢွၼ်ႇလၢႆး ၶႂ်ႈဝႃႈ ၶႂ်ႈဝႃႈဢၼ်ၼႆႉဢေႃႈ။ ၼေႃႈ ႁဝ်းတၢင်ႇၵႂႃႇၼႆၵေႃႈ မၼ်းၶႅမ်ႉ၊ တၵႃႇၶဝ်ႁၼ် မုၼ်ၸဝ်ႈမုၼ်ၸၢင်းၶဝ်ႁဵတ်းၼၼ်ၵေႃႈ မၼ်းၶႅမ်ႉ၊ ယႃႇပေတၢင်ႇ၊ သူသူထႆႇဝႆႉၵေႃႈ ယႃႇပေတၢင်ႇၼႆ။ ႁဝ်းၶႂ်ႈႁၢမ်ႈတႄႉတႄႉဝႃႈဝႃႈ ႁဝ်းႁူႉၵေႃႈႁူႉ ႁင်းၵူၺ်း ႁဝ်းၵူၺ်း ၶႅၼ်းႁၵ်ႉႁၵ်ႉၼႂ်းသိူဝ်ႈ ယႃႇပိုတ်ႇသိူဝ်ႈႁႂ်ႈပိူၼ်ႈႁၼ်လင်ၼေႃႈ။ ၼၼ်ႉ ႁဝ်းလူဝ်ႇပွင်ႇၸႂ်ၼႆၵေႃႈ ႁဝ်းလူဝ်ႇထိင်းသႃႇသၼႃႇႁဝ်းၼႃႇ။ ၵမ်းပိူၼ်ႈၼႆဝႃႈ မုၼ်ၸဝ်ႈမိူင်းတႆးၶဝ်ၼႆႉ ႁဵတ်းၼႆဢႃႈဢေႈ၊ ႁႆႇၵွင်ႁႆႇမွင်းဢႃႈဢေႈ၊ ၵႃႈဢႃႈဢေႈ ၼႆ မၢင်ၸိူဝ်းမီးဢႃႈ ၵႂႃႇႁွင်ႉၵႂၢမ်းၼိူဝ်ၶဵင်ႇၸိူဝ်းၼႆႉၵေႃႈႁဵတ်း၊ ဢၼ်ၼႆႉဢမ်ႇလီႁဵတ်းၶႃႈၼေႃႈ။ ႁဝ်းႁဵတ်းၼႆၵေႃႈ ယႃႇပေႁဵတ်း။ မၢင်ၸိူဝ်းသမ်ႉတၢင်ႇၼိူဝ်ဢွၼ်ႇလၢႆးၵေႃႈ ၸိူဝ်းၼႆႉၵေႃႈ ယႃႇပေႁဵတ်း။ ႁွႆးတိၼ်ႁဝ်း ၼိူဝ်လိၼ်ၼႆႉ ႁဝ်းမွတ်ႇငၢႆႈဢေႃႈ။ ဢၼ်ႁဝ်းတၢင်ႇၶိုၼ်ႈၵႂႃႇ ဢိမ်ႇမဵတ်ႉႁဝ်း ႁၢင်ႈၽၢင်ႁဝ်း ၶိုၼ်ႈၵႂႃႇၼိူဝ်ဢွၼ်ႇလၢႆးၼၼ်ႉၼႆႉ မၼ်းမွတ်ႇလႆႈငၢႆႈငၢႆႈ။ ဢၼ်ၼၼ်ႉပဵၼ်မႃးတုမ်ႉတိူဝ်ႉ ၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း။ ဢၼ်ၼႆႉပဵၼ်ရႁေႃးပရိသၼ်ႇၼႆႉ ဢရႁေႃးပရိသၼ်ႇၼႆႉ ဢၼ်ဝႃႈၼၼ်ႉၼႃႇၶႃႈ။ ဝႆႉၶႂ်ႈလၢတ်ႈၼႄဢၼ်ၼႆႉဢေႃႈ။ မဵဝ်းၶႅပ်းႁၢင်ႈ မုၼ်ၸဝ်ႈမုၼ်ၸၢင်း ႁွင်ႉၵႂၢမ်းႁိုဝ် ၵႃႈႁိုဝ် ႁဵတ်းသလွမ်ႇတေႃႇႁိုဝ် ၸိူဝ်းၼၼ်ႉ ႁႆႇၵွင်ႁႆႇမွင်းႁိုဝ် ၶီႇလူတ်ႉၶိူင်ႈ ၸိူင်ႉၼၼ်ၸိူင်ႉၼႆႁိုဝ်ၼႆ ႁဝ်းႁဵတ်းၵေႃႈ ယႃႇပေႁႂ်ႈပိူၼ်ႈႁူႉၼႃႇ။ ႁဵတ်းၼၼ်ႉလီၶႃႈဢေႃႈ။ ယႃႇပေတၢင်ႇၶိုၼ်ႈၼိူဝ်ဢွၼ်ႇလၢႆး။ ႁဝ်းႁဵတ်းပၢင်သွၼ်ၸိူင်ႉၼႆၵေႃႈ မိူၼ်ၵၼ်ၼႃႇ။ ႁဝ်းသွၼ်တီႈၵျွင်းႁဝ်း ဢူၺ်းၼေႃႈ ႁႂ်ႈၸဝ်ႈသၢင်ႇၶဝ်ၽိုၵ်းႁဵတ်းၼၼ်ႁဵတ်းၼႆ ႁဵတ်းလႆႈယူႇၼေႃႈ။ ႁဝ်းလူဝ်ႇမေႃၼၼ်ႉၼႃႇ။ ၵူၺ်းၵႃႈ ဢၼ်ႁၢင်ႈၽၢင်ဢၼ်ၶဝ်ႁဵတ်းၼၼ်ႉၼႃႇ ႁဝ်းယႃႇပေတၢင်ႇၼိူဝ်ဢွၼ်ႇလၢႆးၼေႃႈ။ ပေႃးပိူၼ်ႈႁၼ်ၵႂႃႇ ပိူၼ်ႈသမ်ႉႁူႉတီႈပွင်ႇႁဝ်း ပိူၼ်ႈသမ်ႉႁူႉၵႂၢမ်းႁဝ်း ပိူၼ်ႈသမ်ႉတေသႄႉ ပိူၼ်ႈတေပဵၼ်တၢင်းၽိတ်းၵွပ်ႈႁဝ်းၼႃႇ။ ဢၼ်ၼၼ်ႉ ႁႂ်ႈတွင်းပၼ်ဢၼ်ၼႆႉၼမ်ၼမ်။ တႄႇဝႃႈ တီႈမိူဝ်ႈႁဝ်းႁဵတ်းၸဝ်ႈသၢင်ႇၸဝ်ႈၸၢင်းမႃးၼၼ်ႉၵေႃႈ သြႃႇၸဝ်ႈဢုပၸ်ႉၸေႇၵေႃႈ တိုၼ်းသင်ႇသွၼ်ဝႃႈ ပႃႇသႃႇရိၵေႇၼ သမ်ႇပႃႇတေႇထ ႁႂ်ႈလႆႈယူႇၶႅမ်ႉလႅပ်ႈလီငၢမ်း ႁၢင်ႈလီႁူႁၢင်ႈလီတႃ မီးဢိၼ်ႇတြေႇသိၵ်ႉၶႃႇသေၵမ်းၼႆ သြႃႇဢုပၸ်ႉၸေႇသင်ႇသွၼ်ၸိူင်ႉၼၼ်ၼၼ်ႉ ၸိူဝ်းပဵၼ်တူင်ႇလၽႃႉၶဝ် ၸဝ်ႈသၢင်ႇဢွၼ်ႇၶဝ် မႃးၼုင်ႈသၢင်ႇ ၸူဝ်ႈၵႅပ်ႉၸူဝ်ႈၶၢဝ်း ၽွင်းသွၼ်ၼမ်ႉၼႆႉၼႆၵေႃႈ ၶႅပ်းႁၢင်ႈ ဢၼ်ၵိုင်ႇငၢမ်ႇသႃႇသၼႃႇၼၼ်ႉၼႆႉ မၼ်း ႁဝ်းလူဝ်ႇလႆႈဢွၼ်ၵၼ်ၵုမ်းထိင်း ၽၢႆႇတၵႃႇႁဝ်းၶဝ်ၼႆႉၵေႃႈ မဵဝ်းဢမ်ႇလီတၢင်ႇၼႆၵေႃႈ ယႃႇပေတၢင်ႇ၊ ပေႃးတၢင်ႇၵႂႃႇၼႆၵေႃႈ ၶိုၼ်းမွတ်ႇပၼ်သေၵမ်း။ ၸဝ်ႈၶဝ်မိူၼ်ၼၼ်ၼေႃႈ ၵူႈၸဝ်ႈၵူႈပႃး ဢဝ်ဢၼ်ၼႆႉ မၼ်းၶႅမ်ႉလႅပ်ႈ ႁဝ်းႁူႉၵေႃႈႁူႉဝႆႉ မီးဝႆႉ မီးၼႂ်းၽူင်းႁဝ်းဢၼ်ၵူၺ်း ယႃႇပေတၢင်ႇၶိုၼ်ႈဢွၼ်ႇလၢႆးၼႆ။ ဢၼ်ၼႆႉၶႃႈႁဝ်း ၸဝ်ႈသြႃႇသုၶမ်းၼေႃႈ ဝႆႉၸႂ်မဵတ်ႉတႃႇသွၼ်ယၢမ်းပၼ်ၸဝ်ႈၶဝ် ယႃႇပေႁဵတ်းဢၼ်ၶႅမ်ႉလႅပ်ႈၼၼ်ႉၼႆ ႁႂ်ႈလႆႈပွင်ႇၸႂ်ၵၼ်ႁေ ၵုမ်းထိင်းသႃႇသၼႃႇႁဝ်း ႁႂ်ႈလႆႈႁိူင်း ပိူင်သၵႃႇဝၼ်းတႃႇမိူဝ်းၼႃႈသေၵမ်းလီၶႃႈ။